မႂ်ႇသုင်ၶႃႈ ပီႈၼွင်ႉၸဝ်ႈၵႂၢမ်းမိူင်းသလၢႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 22 လိူၼ်ထီႉ 11 ပီဢင်းၵိတ်ႉ 2019 ၶႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်း ၼႂ်းၸိုင်ႈထႆးၼႆႉၼေႃႈ ၶဝ်ႈမႃးၺႃးၵၼ် တင်းၶၢဝ်ႇ သၢႆယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ် ပွၵ်ႉတႆးတိုၼ်ႇၼႆႉၼေႃႈ ၶႂ်ႈယွၼ်း ပွၵ်ႉပီႈၼွင်ႉၸဝ်ႈၵႂၢမ်းမိူင်းသလၢႆၸိုင်ႈတႆးၶႃႈၼႆႉၼေႃႈ ႁႂ်ႈပေႃး တူင်ႉတူဝ် တူင်ႉတိုၼ်ႇၼႆႉၼေႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈတွၼ်ႈၵျွၵ်ႉမႄးၶႃႈ ပီႈၼွင်ႉၽူႈပၼ်ႁႅင်း။ ဢေႃႈၶႃႈ ႁဝ်းၶႃႈမႃး လႆႈၽႅၼ်ၶၢဝ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ သိုၵ်းမၢၼ်ႈတင်း သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈတွၼ်ႈၵျွၵ်ႉမႄး မိူဝ်ႈဝႃး ဝၼ်းထီႉ 21 လိူၼ်ထီႉ 11 2019 ၶႃႈ။ သိုၵ်းမၢၼ်ႈတင်း သိုၵ်းလွႆ TNLA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈႁူးၼၢင်း ဢိူင်ႇပၢင်ၼိမ်း ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ၵဵဝ်ႇလူၺ်ႈလွင်ႈၼႆႉသေၼႆႉၼေႃႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝႃး ဝၼ်းထီႉ 21 ယၢမ်းႁူဝ်ၶမ်ႈၼႆႉၼေႃႈ 3 မူင်း 55 မိၼိတ်ႉၼၼ်ႉၼႆႉၼေႃႈ သိုၵ်းမၢၼ်ႈ မၢႆတပ်ႉ 501 502 88 727 ၼႆႉၼေႃႈ ဢဝ်ႁႅင်းသိုၵ်း သီႇတပ်ႉၵွင် ၶိုၼ်ႈလေႃႇပိုတ်းယိုဝ်း တပ်ႉပၢင်သဝ်းသိုၵ်း TNLA ဢၼ်မီးတီႈႁိမ်းဝၢၼ်ႈႁူးၼၢင်းသေ သွင်ၽၢႆႇပဵၼ်ပၢင်တိုၵ်းၵၼ်ၼႃႇ တေႃႇထိုင်ၶၢဝ်းယၢမ်းႁူဝ်ၶမ်ႈ 6 မူင်း သဵင်ၵွင်ႈသဵင်မၢၵ်ႇ ၸင်ႇၵွႆႈယဵၼ်ၵႂႃႇ ဝႃႈၼႆၼေႃႈ။ လွင်ႈလူႉသုမ်းတၢႆမၢတ်ႇၸဵပ်းတႄႉ လႆႈႁူႉဝႃႈ သိုၵ်းတင်းသွင်ၽၢႆႇ လႆႈမၢတ်ႇၸဵပ်းတင်းၼမ်သေၼႆႉ လႆႈ ၽၢႆႇသိုၵ်းမၢၼ်ႈၼႃႇ လႆႈလူႉသုမ်းၵႂႃႇ ၸၼ်ႉႁူဝ်ထႅဝ်ၼိုင်ႈၵေႃႉ သိုၵ်းႁၢၼ်ၼိုင်ႈၵေႃႉ။ ၽၢႆႇသိုၵ်းလွႆ TNLA သမ်ႉမႃး လႆႈလူႉသုမ်းၵႂႃႇ ၽူႈမီးၸၼ်ႉသွင်ၵေႃႉ ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈၼႆႉ ဝၼ်းထီႉ 22 လိူၼ်ထီႉ 11 2019 ၶႃႈ ယၢမ်းၵၢင်ၼႂ် မွၵ်ႈ 7 မူင်းၼႆႉၼေႃႈ သိုၵ်းမၢၼ်ႈတင်း သိုၵ်းလွႆ TNLA သိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ တီႈႁိမ်းဝၢၼ်ႈႁူးၼၢင်းသေ ထိုင်ၶၢဝ်းယၢမ်းၵၢင်ၼႂ် 9 မူင်းၼႆႉၶႃႈၼေႃႈ သဵင်ၵွင်ႈသဵင်မၢၵ်ႇ ယင်းပႆႇယဵၼ် ဝႃႈၼႆၼႆႉ ယွၼ်ႉပၢင်တိုၵ်းသိုၵ်းမၢၼ်ႈ တင်းသိုၵ်း TNLA ႁဵတ်းႁႂ်ႈၵူၼ်းမိူင်း ယူႇသဝ်းၼႂ်းပိုၼ်ႉတီႈ 800 ပၢႆၼႆႉၼေႃႈ လႆႈပၢႆႈၵႂႃႇယူႇ သွၼ်ႈသဝ်းဝႆႉတီႈလွတ်ႈၽေးယဝ်ႉ ဝႃႈၼႆၼႆႉၼေႃႈ။ ပၢင်တိုၵ်းသိုၵ်းမၢၼ်ႈတင်းသိုၵ်း TNLA ပဵၼ်ယူႇၼႂ်းၸႄႈဝဵင်း ၵျွၵ်ႉမႄး ၼမ်ႉသၼ်ႇ သီႇပေႃႉ လႃႈသဵဝ်ႈ ဢိၵ်ႇတင်း ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉၼႃႇ ယွၼ်ႉသိုၵ်းတင်းသွင်ၽၢႆႇ ဢဝ်ၵူၼ်းမိူင်း ဝႆႉပဵၼ်ၼႃႇ ပဝ်ႉမၢႆသေ တိုၵ်းယိုဝ်းၵၼ်လႄႈ ၼင်ႇႁိုဝ်ပေႃးတေၶိုၼ်းလိုဝ်ႈ ၸုမ်းတူင်ႇဝူင်းၵူၼ်းၼႃႇ 50 ပၢႆ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ တုၵ်းယွၼ်းဝႆႉၼႆယဝ်ႉၼႆႉ။ ဢၼ်ၼႆႉၵေႃႈ ပဵၼ်ၸုမ်းတူင်ႇဝူင်းၵူၼ်းၼႆႉၼေႃႈ 50 ပၢႆၼႆႉၼေႃႈ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ ယွၼ်းႁႂ်ႈသိုၵ်းလူင်ပွင်ၸိုင်ႈမၢၼ်ႈလႄႈ တင်းသိုၵ်းလွႆတဢၢင်း TNLA ၼႆႉၼေႃႈ တီႈဢၼ်ၵႆႉပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇ တီႈၼိုင်ႈယဝ်ႉတီႈၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆႉၼေႃႈ ႁႂ်ႈပေႃးလႆႈ ၵိုတ်းလိုဝ်ႈပၢင်တိုၵ်းဝႆႉသေၵွၼ်ႇ ယဝ်ႉၵေႃႈ မႃးဢုပ်ႇဢူဝ်းၵၼ်ၼႆႉၼေႃႈ ၵႂႃႇၼႆႉၼေႃႈ ယႃႇႁႂ်ႈလႆႈပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ ၵွပ်ႈဝႃႈ ပၢင်တိုၵ်းၼၼ်ႉၼႆႉ မၼ်းဢမ်ႇၸႂ်ႈလွင်ႈလီၶႃႈ ပီႈၼွင်ႉၽူႈပၼ်ႁႅင်း ႁဵတ်းႁႂ်ႈပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶဝ် ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်း ၵွပ်ႈၼႆၶႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶဝ် လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ ၶိင်ႇႁဵတ်းသူၼ်ႁဵတ်းၼႃး ၶိင်ႇပၢတ်ႇၶဝ်ႈပၢတ်ႇငႃးၵေႃႈ ဢမ်ႇလႆႈႁဵတ်းၼႆႉၼေႃႈ ၵုမ်ႇပၢႆႈပၢင်သိုၵ်းၵူၺ်းၼႆႉၼေႃႈ။ ၵွပ်ႈၼၼ်လႄႈ ၸုမ်းတူင်ႇဝူင်းၵူၼ်း 50 ပၢႆၼႆႉၼေႃႈ ယွၼ်းႁႂ်ႈသိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉၼေႃႈ ၵိုတ်းလိုဝ်ႈပၢင်တိုၵ်း တီႈဢၼ်ပဵၼ်ယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉ ဝႆႉၵွၼ်ႇၼႆၼေႃႈ။ ဢၼ်ၼႆႉၵေႃႈ ပၢင်တိုၵ်းၵေႃႈ ဢမ်ႇပႆႇယဵၼ်ၼႆၼေႃႈ၊ ၵေႃႈတိုၵ်ႉမီးယူႇ ၵူႈမိူဝ်ႈၵူႈဝၼ်း ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်ပၢင်တိုၵ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၼေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ်ၸွမ်းတႄႉၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းၸၼ်လႄႈ ၸိုင်ႈတႆးၶႃႈ။ ပဵၼ်ပဝ်ႉမၢႆၼႆၼေႃႈ ယူႇဝႆႉၼႂ်းၵၢင်သိုၵ်း ၸုမ်းယိပ်းၵွင်ႈၵၢင်ႇၼႆၼေႃႈ သိုၵ်းလၢႆမူႇလၢႆၸုမ်း ႁူမ်ႈပႃးတင်းသိုၵ်းလူင်ပွင်ၸိုင်ႈမၢၼ်ႈၼႆၼေႃႈ တီႈဢၼ်ပီႈၼွင်ႉၸၢဝ်းၶိူဝ်းမိူင်းၸၼ်လႄႈ ၸိုင်ႈတႆးၶႃႈ လႆႈယူႇဝႆႉၼႂ်းၵႄႈၵၢင်သိုၵ်း တင်းသွင်ၽၢႆႇၶႃႈ ပီႈၼွင်ႉၽူႈပၼ်ႁႅင်း။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ။ ၼႆႉၵေႃႈပဵၼ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS လႆႈႁပ်ႉတၢင်းၸွႆႈထႅမ်တီႈ ၸုမ်းသိူဝ်ၶိုၼ်ႈယႂ်ႇထုင်ႉမၢဝ်းၼႆႉၼေႃႈ ၸွမ်းၼင်ႇတၢင်းယိူင်းဢၢၼ်း ၸုမ်းသိူဝ်ၶိုၼ်ႈယႂ်ႇထုင်ႉမၢဝ်း မီးၼၼ်ႉသေ ဢဝ်ငိုၼ်းၸွႆႈထႅမ်ပၼ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ တူင်ႉၼိုင်ဝႆႉ ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝၼ်းၼႆႉ မိူဝ်ႈဝၼ်းထီႉ 19 လိူၼ်ထီႉ 11 2019 ၶႃႈ။ ၽူႈမီးပုၼ်ႈၽွၼ်း ၸုမ်းသိူဝ်ၶိုၼ်ႈယႂ်ႇထုင်ႉမၢဝ်း လႆႈတၢင်တူဝ် ၽူႈမီးၼမ်ႉၸႂ်ၸေႇတၼႃႇ ၶဝ်ၵူႈတီႈတီႈသေ ဢဝ်ငိုၼ်းမၢၼ်ႈ 445,000 ပျႃး ၵႂႃႇၸွႆႈထႅမ် ဢၢပ်ႈဝႆႉပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ၼႆႉၼေႃႈ ပၢႆးမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ဝဵင်းမူႇၸေႊ ပိူဝ်ႈတႃႇႁႂ်ႈၸွႆႈသိုဝ်ႉၶူဝ်းၶွင် ဢိၵ်ႇတင်း ၶွင်ၵိၼ်ယမ်ႉ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ တီႈဢၼ်တူင်ႉၼိုင်ဝႆႉၼႂ်း ၼႃႈလိၼ်ၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇ ဝႃႈၼႆၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၽူႈမီးၼမ်ႉၸႂ်ၸေႇတၼႃႇၼႆႉၼေႃႈ ၸုမ်းသိူဝ်ၶိုၼ်ႈယႂ်ႇထုင်ႉမၢဝ်းၼႆႉၼေႃႈ။ ဢၼ်ၼႆႉၵေႃႈ ၸႂ်ႈလႆႈဝႃႈ ၶိုၼ်ႈယႂ်ႇတႄႉၶႃႈ။ ၵွပ်ႈဝႃႈ ပီႈၼွင်ႉၵူႈတီႈၵူႈတၢင်း လၢႆလၢႆတီႈၼႆႉၼေႃႈ ၵေႃႈတင်းၸုမ်းသိူဝ်ၶိုၼ်ႈယႂ်ႇထုင်ႉမၢဝ်း လႆႈဢဝ်ငိုၼ်းၼႆႉၼေႃႈ 445,000 ပျႃးၼႆႉၼေႃႈ ၵေႃႈမႃးဢဝ်ဝႆႉပၼ်တီႈ လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁႂ်ႈလႆႈသိုဝ်ႉၶဝ်ႈၼမ်ႉတၢင်းၵိၼ်ၼႆႉၼေႃႈ ၶူဝ်းၼုင်ႈတၢင်းဝႆ ၸိူဝ်းၼႆႉသေ ၸွႆႈထႅမ်ပၼ်ၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈ ဢၼ်မီးယူႇဝႆႉၼႂ်းၼႃႈလိၼ် မိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ ႁႂ်ႈလႆႈမီး ႁႂ်ႈလႆႈပဵၼ်ႁႅင်းၸႂ်ၼႆႉၼေႃႈ တႃႇတေ ၵႅတ်ႇၶႄ ႁႄႉၵင်ႈပၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇ ႁႂ်ႈပေႃးလႆႈယူႇၵတ်းယဵၼ် ႁႂ်ႈပေႃးလွတ်ႈၽေးၶဵၼ်ၼႆႉၼေႃႈ။ ဢေႃႈၶႃႈ ဢမ်ႇဝႃႈၵူၼ်းမိူင်းၼႆႉၼေႃႈ ဢမ်ႇဝႃႈတပ်ႉသိုၵ်းၵေႃႈလီၼႆႉၼေႃႈ သင်ဝႃႈႁဝ်းၶႃႈ ႁဵတ်းလွင်ႈၵၢၼ်တၢင်းလီၼႆႉၼေႃႈ ပေႃႈမႄႈၵူၼ်းမိူင်းၵေႃႈ ယိၼ်းလီၵမ်ႉထႅမ်ပၼ် ဢမ်ႇဝႃႈတေပဵၼ်ၶဝ်ႈၼမ်ႉတၢင်းၵိၼ် လႄႈ ငိုၼ်းတွင်း ၵူႈၸိူဝ်ႉၵူႈလွင်ႈၼႆႉၼေႃႈ။ သင်ဝႃႈ ႁဵတ်းၽွၼ်းလီၼႆႉၼေႃႈ ပၼ်ပေႃႈမႄႈၵူၼ်းမိူင်း ပေႃႈမႄႈၵူၼ်းမိူင်းၼႆႉၵေႃႈ တေမီး တီႈဢိင်တီႈပိုင်ႈ တီႈၸႂ်ယႂ်ႇၼႆႉၼေႃႈ။ ၵွပ်ႈၼၼ်လႄႈ ပဵၼ်တပ်ႉသိုၵ်းၼႆႉၵေႃႈ သင်ဝႃႈႁဝ်းၶႃႈႁဵတ်း ပုၼ်ႈတႃႇပေႃႈမႄႈၵူၼ်းမိူင်း ၵမ်ႉထႅမ်ၼႆႉၼေႃႈ ပဵၼ်တီႈပေႃႈမႄႈၵူၼ်းမိူင်း လႆႈၸႂ်ယႂ်ႇၼႆႉၼေႃႈ။ ၵွပ်ႈၼၼ်လႄႈ မႄႈၵူၼ်းမိူင်းၼႆႉၵေႃႈ တေၸွႆႈထႅမ်ပၼ်ၼႆႉၼေႃႈ ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈငိုၼ်းတွင်း ဢမ်ႇဝႃႈၶွင်ၵိၼ်ၶွင်ယမ်ႉၼႆႉၼေႃႈ။ ၵူၼ်းႁဝ်းၵေႃႈ မိူၼ်ၵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈ ပဵၼ်ၵူၼ်းလီ ႁဵတ်းၵုသူဝ်ႇတၢင်းလီၼႆႉၵေႃႈ တေလီတႃႇတူဝ်ႁဝ်းၵႂႃႇ ဝၼ်းတႃႇမိူဝ်းၼႃႈၼႆႉၼေႃႈ။ ထိုင်ဝႃႈဢမ်ႇမီးၽႂ်ႁူႉၽႂ်ႁၼ်ၼႆၵေႃႈ မၼ်းၵေႃႈဢမ်ႇပဵၼ်သင်ၼႆႉၼေႃႈ။ ႁဝ်းၶႃႈႁဵတ်းၵၢၼ်လီ မၼ်းၵေႃႈလီတႃႇတူဝ်ႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၸွမ်းၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ တီႈဢၼ်လႆႈႁပ်ႉတၢင်းၸွႆႈထႅမ် တီႈ ပေႃႈမႄႈၵူၼ်းမိူင်းၼႆႉၼေႃႈ ၸုမ်းသိူဝ်ၶိုၼ်ႈယႂ်ႇထုင်ႉမၢဝ်းၼႆႉၶႃႈၼေႃႈ။ ၵေႃႈဢဝ်ငိုၼ်းမႃးၸွႆႈထႅမ်ပၼ်ၼႆႉၼေႃႈ 440,000 ၼႆႉၼေႃႈ 5,000 ပျႃးၼႆႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်းထႅင်ႈ ၶၢဝ်ႇႁူဝ်ၼိုင်ႈၼႃႇ ၼႆႉၵေႃႈ ပဵၼ်ၶၢဝ်ႇလီၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၸၢဝ်းၶိူဝ်း တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆး လႄႈ ပဵၼ်ၶၢဝ်ႇလီၼႆႉၼေႃႈ တွၼ်ႈတႃႇပီႈၼွင်ႉရူဝ်ႇႁိၼ်ႇၵျႃႇၼႆႉၼေႃႈ တီႈဢၼ်ထုၵ်ႇသိုၵ်းမၢၼ်ႈၶဝ်ၼႆႉၼေႃႈ ပေႉၵိၼ်လူလၢႆ ႁႅမ်တၢႆၼႆႉၼေႃႈ မိူဝ်ႈပူၼ်ႉမႃး ၶၢဝ်းတၢင်း ဢမ်ႇပေႃးႁိုင်ၶႃႈ ပီႈၼွင်ႉၽူႈပၼ်ႁႅင်း ႁဵတ်းႁႂ်ႈၼႆႉၼေႃႈ ပီႈၼွင်ႉရူဝ်ႇႁိၼ်ႇၵျႃႇ လႆႈပၢႆႈၽၢတ်ႇယၢၼ်ႁိူၼ်းယေး တင်းၼမ်တင်းလၢႆၼႆႉၼေႃႈ ပၢႆႈၵႂႃႇယူႇတီႈမိူင်း ဘင်ႇၵလႃးတဵတ်ႉၼႆႉၼေႃႈ ၼမ်တႄႉတႄႉၶႃႈ ပီႈၼွင်ႉၽူႈပၼ်ႁႅင်း ၵေႃႈဝႃႈ ထုၵ်ႇသိုၵ်းမၢၼ်ႈၶဝ်ၼႆႉၼေႃႈ ပေႉၵိၼ် လူလၢႆႁႅမ်တၢႆၼႆႉၼေႃႈ ၵွပ်ႈၼၼ်လႄႈ ယူႇဢမ်ႇလႆႈ ၵိၼ်ဢမ်ႇလႆႈၼႆႉၼေႃႈ ၸင်ႇၵွႆႈပၢႆႈၵႂႃႇယူႇတီႈမိူင်းဘင်ႇၵလႃးတဵတ်ႉ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇႁတ်းပွၵ်ႈၶိုၼ်းမႃး တီႈမိူင်းမၢၼ်ႈၼႆႉၶႃႈၼေႃႈ ၵေႃႈဝႃႈ ၵူဝ်ဢမ်ႇလွတ်ႈၽေး ၵူဝ်သိုၵ်းမၢၼ်ႈၶဝ်ၼႆႉၼေႃႈ မႃးယႃႉမႃးၵဝ်း ထႅင်ႈၼႆလႄႈ ၶဝ်ၼႆႉၵေႃႈ ဢမ်ႇပႆႇပွၵ်ႈမႃးၶိုၼ်း တီႈမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈတၢင်းမၼ်း ၵႂႃႇထိုင် မိူင်းၼွၵ်ႈမိူင်းၼႃး ၵႂႃႇထိုင် တၢင်းၼွၵ်ႈမိူင်းပုၼ်ႉၼႆႉၼေႃႈ မိူင်းၵႅမ်ႇပီႇၼႆႉၼေႃႈ မိူင်းၵႅမ်ႇပီႇ ယူႇတၢင်း မိူင်းၾရင်ႇပုၼ်ႉၼႆႉၼေႃႈ ပိူၼ်ႈၵေႃႈ ၵႂႃႇယိုၼ်ႈတီႈသၢၼ်လူၵ်ႈၶႃႈ ပီႈၼွင်ႉၽူႈပၼ်ႁႅင်း ၵႂႃႇယိုၼ်ႈတီႈသၢၼ်လူၵ်ႈ ႁႂ်ႈဢဝ်တၢင်းၽိတ်း လူင်ပွင်ၸိုင်ႈမၢၼ်ႈလႄႈ တင်း ၸွမ်ၸိုၵ်းသိုၵ်း မိၼ်းဢွင်ႇလၢႆႇၼႆႉၼေႃႈ။ ဢၼ်ၼႆႉၵေႃႈ တၢင်းမိူင်းၵႅမ်ႇပီႇ ပိူၼ်ႈၵႂႃႇယိုၼ်ႈ မိူဝ်ႈဝၼ်းထီႉ 11 ဝၼ်းထီႉ 11 ပူၼ်ႉမႃးၼႆႉၶႃႈ ပီႈၼွင်ႉၽူႈပၼ်ႁႅင်း 11 ၽိုတ်ႉၸိၵႃႇၼႆႉၼေႃႈ ႁႂ်ႈဢဝ်တၢင်းၽိတ်း ၸွမ်ၸိုၵ်းသိုၵ်း မိၼ်းဢွင်ႇလၢႆႇလႄႈ တင်း လူင်ပွင်ၸိုင်ႈမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈပဵၼ် တီႈပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈ သၢၼ်လူၵ်ႈတေႁွင်ႉၵႂႃႇၼႆႉၼေႃႈ တေႁွင်ႉဢဝ်ၼႆႉၼေႃႈ တူဝ်တႅၼ်း မိူင်းမၢၼ်ႈၼႆႉၼေႃႈ ၵူၼ်းတီႈၵႂႃႇသမ်ႉပဵၼ်ၽႂ်ၼႆႉၼေႃႈ ၵေႃႈ လႆႈႁူႉ ပဵၼ်တီႈတႅၵ်ႇလႅင်းယဝ်ႉၶႃႈ။ ဢမ်ႇၸႂ်ႈၽႂ်တီႈလႂ်ၼႆႉၼေႃႈ ပဵၼ် ၼၢင်းဢွင်ႇသၢၼ်းသုၵျီႇ ပဵၼ်လုၵ်ႈၶွင်ပူဝ်ႇၶျူၵ်ႉဢွင်ႇသၢၼ်း ၵေႃႉဢၼ်ၼႆႉၼေႃႈ ဢဝ်လိၵ်ႈၶုပ်ႉမၢႆပၢင်လူင် ၵႂႃႇၸွမ်းၼၼ်ႉယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ၵွပ်ႈပူဝ်ႇၶျူၵ်ႉဢွင်ႇသၢၼ်းၼႆႉၼေႃႈ ဢဝ်လိၵ်ႈၶုပ်ႉမၢႆပၢင်လူင်ၵႂႃႇပႃးလႄႈၼႆႉ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈယူႇယၢပ်ႇၵိၼ်းၸႂ်ၼႆႉၼေႃႈ လႆႈၶီလႆႈငဝ်ယူႇ ၵူႈဝၼ်းၼႆႉၼႆႉ ၵွပ်ႈဝႃႈ ပူဝ်ႇၶျူၵ်ႉဢွင်ႇသၢၼ်း ဢဝ်လိၵ်ႈၶုပ်ႉမၢႆပၢင်လူင်ၵႂႃႇပႃးၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ ဢမ်ႇပႆႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃၼႆႉၼေႃႈ ဢမ်ႇပႆႇလႆႈမီးသုၼ်ႇတႅပ်းတတ်းႁင်းၶေႃသင်ၼႆႉၼေႃႈ ၵွပ်ႈဝႃႈ ပူဝ်ႇၶျူၵ်ႉဢွင်ႇသၢၼ်းၼၼ်ႉ ဢဝ်လိၵ်ႈၶုပ်ႉမၢႆပၢင်လူင် ၵႂႃႇပႃး ဢဝ် မိူင်းၵူႈမိူင်းမိူင်းၼႆႉၼေႃႈ တီႈဢၼ်ၼႂ်းမိူင်း ႁူမ်ႈတုမ်မိူင်းမၢၼ်ႈၼႆႉၼႆႉ ၵႂႃႇဝႆႉပၼ်ပႃး တီႈၼႂ်းမိုဝ်းသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၶႃႈ ပီႈၼွင်ႉၽူႈပၼ်ႁႅင်း။ ၵွပ်ႈၼၼ်လႄႈၼႆႉ ပေႃးထိုင်မႃးဝၼ်းထီႉ 11 12 လိူၼ်ထီႉ 12 ၶႃႈ ပီႈၼွင်ႉၽူႈပၼ်ႁႅင်း လိူၼ်ၼႃႈၼႆႉၼႆႉၼေႃႈ သၢၼ်လူၵ်ႈၼႆႉၼေႃႈ တေႁွင်ႉ ၼႃႇႁႃႉ ၵူၼ်းၼၼ်ႉ တေၵႂႃႇသပ်းလႅင်းတီႈသၢၼ်လူၵ်ႈၵေႃႈ ပဵၼ် ၽူႈၵိူဝ်းၵုမ်ၸိုင်ႈမိူင်းၼႆႉၼေႃႈ ၼၢင်းဢွင်ႇသၢၼ်းသုၵျီႇၼႆႉၼေႃႈ တေႁွင်ႉၵႂႃႇတီႈလႂ်ၼႆႉၼေႃႈ ၵေႃႈၵႂႃႇတီႈ မိူင်းတီႈၵုင်းႁဵတ်ႉၼႆႉၼေႃႈ ၵုင်းႁဵတ်ႉ မိူင်းၼႄႇထႃႇလႅၼ်ႇၼႆႉၼေႃႈ ဢၼ်ၼႆႉၶႃႈ သၢၼ်လူၵ်ႈၵေႃႈ တင်ႈယူႇတီႈၵုင်းႁဵတ်ႉ မိူင်းၼႄႇထႃႇလႅၼ်ႇၼႆႉၼေႃႈ ၵေႃႈ ၵႂႃႇတီႈပုၼ်ႉၶႃႈ။ မိူဝ်ႈဝၼ်းထီႉ 13 ၼႆႉၼေႃႈ ပူၼ်ႉမႃးၵူၺ်းၼင်ႇၵဝ်ႇၼႆႉၼေႃႈ ၸုမ်းဢၼ်ၼႆႉၼႆႉၼေႃႈ ၸုမ်းတူင်ႇဝူင်းၵူၼ်းလႄႈ ၸွႆႈလိူဝ်ၵူၼ်းၼႆႉၼေႃႈ တီႈမိူင်းဢႃႇၸႅၼ်ႇတီးၼႃးၼႆႉလႄႈ ဢၼ်ၼႆႉၵေႃႈ လႆႈယိုၼ်ႈၽွင်ႉၼႆႉၼေႃႈ ၼၢင်းဢွင်ႇသၢၼ်းသုၵျီႇ လႄႈတင်း ၸွမ်သိုၵ်းသိုၵ်း မိၼ်းဢွင်ႇလၢႆႇ မိူၼ်ၵၼ်ၼႆႉၼေႃႈ ႁႂ်ႈဢဝ်တၢင်းၽိတ်း လူင်ပွင်ၸိုင်ႈမၢၼ်ႈ လႄႈတင်း ၽူႈၼမ်းသုင်သုတ်းၶွင်သိုၵ်းမၢၼ်ႈၼႆႉၼေႃႈ ၸွမ်သိုၵ်းသိုၵ်း မိၼ်းဢွင်ႇလၢႆႇ ၵႂႃႇၼႆႉၼေႃႈ ဢၼ်ၼႆႉၵေႃႈ မီးဝႆႉယူႇ သွင်မိူင်းၵမ်းလဵဝ်ၼႆႉၼေႃႈ မိူင်းဢႃႇၸႅၼ်ႇတီးၼႃး လႄႈ မိူင်းၵႅမ်ႇပီႇယႃးၼႆႉ တီႈဢၼ်ပိူၼ်ႈယိုၼ်ႈၽွင်ႉ ၼၢင်းဢွင်ႇသၢၼ်းသုၵျီႇ လႄႈတင်း ၸွမ်သိုၵ်းသိုၵ်း မိၼ်းဢွင်ႇလၢႆႇၼႆႉၼေႃႈ ႁႂ်ႈဢဝ်တၢင်းၽိတ်း တီႈဢၼ်ၶဝ် ၶႃႈတၢႆၼႆႉၼေႃႈ လူလၢႆၼေႃႈ ပီႈၼွင်ႉၸၢဝ်းၶိူဝ်းရူဝ်ႇႁိၼ်ႇၵျႃႇၼႆႉၼေႃႈ တီႈဢၼ်လႆႈပၢႆႈ ၽၢတ်ႇယၢၼ်ႁိူၼ်းယေး ၵႂႃႇဝႆႉယူႇတီႈမိူင်း ပင်းၵလႃးတဵတ်ႉၼႆႉၼေႃႈ ဢၼ်ၼႆႉၵေႃႈ ပႂ်ႉတူၺ်းၶႃႈ ပီႈၼွင်ႉၽူႈပၼ်ႁႅင်း ပႂ်ႉတူၺ်းဝႃႈ ပေႃးထိုင်မႃး လိူၼ်ၼႃႈၼႆႉ လိူၼ်ထၼ်းဝႃးၶူမ်းၼေႃႈ ဝၼ်းထီႉ 11 12 ၼႆႉၼေႃႈ ၼၢင်းဢွင်ႇသၢၼ်းသုၵျီႇၼႆႉၵေႃႈ တေပဵၼ်တူဝ်တႅၼ်းမိူင်းမၢၼ်ႈသေလႄႈ ၵႂႃႇထူပ်းသၢၼ်လူၵ်ႈၼႆႉၼေႃႈ တီႈၵုင်းႁဵတ်ႉၼႆႉၼေႃႈ မိူင်းၼႄႇထႃႇလႅၼ်ႇၼႆႉၼေႃႈ ဝၼ်းထီႉ 11 12 လိူၼ်ထၼ်းဝႃးၶူမ်းၼႆႉၶႃႈ လိူၼ်ၼႃႈၼႆႉၼႆႉၼေႃႈ ဢၼ်ၼႆႉၵေႃႈ ပွင်ႇၵၼ်ပႂ်ႉမွင်း ပႂ်ႉထွမ်ႇၶၢဝ်ႇတူၺ်းၼႆႉၼေႃႈ ဝႃႈတေပဵၼ်မႃးၸိူင်ႉႁိုဝ် ၼၢင်းဢွင်ႇသၢၼ်းသုၵျီႇၼၼ်ႉ တေၵႂႃႇၵႄႈတူဝ်ဝႃႈၸိူင်ႉႁိုဝ်ၼႆႉၼေႃႈ ဝႃႈဢမ်ႇလႆႈႁဵတ်းႁုၵ်ႉႁဵတ်းႁၢႆႉ ဢမ်ႇလႆႈႁႅမ်တၢႆလူလၢႆ ၸၢဝ်းၶိူဝ်းရူဝ်ႇႁိၼ်ႇၵျႃႇၼၼ်ႉၼႆႉ တေၵႂႃႇၵႄႈတူဝ်ဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ပႂ်ႉထွမ်ႇပႂ်ႉငိၼ်းၵၼ်တူၺ်းၼႆႉၼေႃႈ ဢေႃႈၶႃႈ။ ၽွင်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယၢၼ်ၼႄဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃး ႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။